မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝတ်းဝႆႉၼႆႉၶႃႈဢေႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ ႁဝ်းၶႃႈၼႆႉၵေႃႈ လႆႈထွမ်ႇၵႂႃႇ ၵဵဝ်ႇၵပ်းလူၺ်ႈလွင်ႈၶိုပ်ႈၼႃႈ လွင်ႈတေႃႇဝတ်းတေႃႇဝႆႉၼေႃႈ။ ပေႃးယဝ်ႉၵေႃႈ မီးပီႈၼွင်ႉၶႃႈ တွင်ႈထၢမ်မႃး လွင်ႈဝတ်းဝႆႉမႂ်ႇၼႆႉၶႃႈလူး ထိုင်ၶၵ်ႉတွၼ်ႈတီႈလႂ်ယဝ်ႉလႄႈ ၸိူဝ်းၼႆႉ လၢႆၵေႃႉလႄႈ ၼႂ်းတွၼ်ႈၼႆႉၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶႃႈၼေႃႈဝႃႈ ၵူၼ်းတီႈဢၼ်လူင်းႁဵတ်းဝတ်းဝႆႉမႂ်ႇၼၼ်ႉ မၼ်းမီးၶၵ်ႉတွၼ်ႈသင်လၢႆလၢႆ ၼႂ်းဝၼ်းမိူဝ်ႈၼႆႉၶႃႈလူး သမ်ႉႁွတ်ႈထိုင်ဝႆႉၶၵ်ႉတွၼ်ႈတီႈလႂ်ယဝ်ႉၼႆၼၼ်ႉၶႃႈဢေႃႈ။ ဝတ်းမႂ်ႇဢၼ်ဝႃႈၼႆႉၶႃႈၼႃႇ မၼ်းပဵၼ်ဢၼ်ပီႈၼွင်ႉၶႃႈ လူင်းသဵၼ်ႈသၢႆမၢႆဝႆႉ မိူဝ်ႈပီၵၢႆတီႈပူၼ်ႉမႃးၼၼ်ႉၶႃႈၼေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈထီႉ 12 ပီ 2024 တီႈပူၼ်ႉမႃးၼၼ်ႉၶႃႈ ယူႇတီႈႁွင်ႈၵၢၼ်ၾၢႆႇႁႅင်းၵၢၼ်လူင်ပွင်ၸိုင်ႈမိူင်းထႆးၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ပိုတ်ႇႁဵတ်းပၼ်ဝတ်းဝႆႉမႂ်ႇ တွၼ်ႈတႃႇႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ယူႇသၢင်ႈသဝ်းဝႆႉတီႈၼႂ်းမိူင်းထႆး ၸိူဝ်းပႆႇမီးဝတ်းဝႆႉသင်ၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ မိူင်းလၢဝ်း မိူင်းဝႅတ်ႉၼၢမ်း လႄႈ ၵမ်ႇပူးၶျႃးၼႆႉၶႃႈဢေႃႈ။ ၶၵ်ႉတွၼ်ႈမၼ်းၼၼ်ႉၵေႃႈ တေမီးယူႇလၢႆလၢႆၶၵ်ႉတွၼ်ႈ မိူၼ်ၸိူင်ႉၼင်ႇ ၶၵ်ႉတွၼ်ႈထီႉ 1 ၼၼ်ႉ ႁႂ်ႈပေႃႈလဵင်ႉၼၢႆးၸၢင်ႈ ဢမ်ႇၼၼ်ၵေႃႈ ၽူႈမီးပုၼ်ႈၽွၼ်း တၢင်ႇသဵၼ်ႈၸိုဝ်ႈတီႈဝႅပ်ႉသၢႆႉ ဢၼ်ပဵၼ် ဝၵ်ႉၽႃႇမိတ်ႉ 24.doe.go.th ၸွမ်းၼင်ႇၶၢဝ်းယၢမ်းတီႈဢၼ်မၵ်းမၼ်ႈဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ဢမ်ႇၼၼ်ၵေႃႈ တီႈႁွင်ႉၵၼ်ငၢႆႈငၢႆႈဝႃႈ တၢင်ႇယိုၼ်ႈၼဵမ်းလိတ်ႉ ဢၼ်ဝႃႈၼၼ်ႉၶႃႈဢေႃႈ။ ၶၵ်ႉတွၼ်ႈထီႉ 1 ၼႃႇ။ ၵမ်းၼႆႉမႃးတူၺ်းၶၵ်ႉတွၼ်ႈထီႉ 2 ၼႆႉၵေႃႈ ဝၢႆးသေတၢင်ႇယိုၼ်ႈလၢႆးၸိုဝ်ႈႁေ လႆႈဢၼုမတ်ႉ လႆႈၶႂၢင်ႉယဝ်ႉၼၼ်ႉၼႆ ႁႅင်းၵၢၼ်ယၢၼ်မိူင်း တေလႆႈၵႂႃႇၵူတ်ႇထတ်းပၢႆးယူႇလီလႄႈ ႁဵတ်းဝႂ်ႁပ်ႉႁွင်းပၢႆးယူႇလီ တီႈႁူင်းယႃလူင်ပွင်ၸိုင်ႈ ႁူင်းယႃ တၢမ်းၼင်ႇတီႈၾၢႆႇထၢၼ်ႈၽွင်းလူင်ႁႅင်းၵၢၼ်ၶဝ် မၵ်းမၼ်ႈဝႆႉၼၼ်ႉ တေလႆႈႁဵတ်းႁႂ်ႈယဝ်ႉ ၽၢႆႇၼႂ်းဝၼ်းထီႉ 30 လိူၼ်ထူၼ်ႈ 3 ပီ 2025 ႁဵတ်းၼႆၼႃႇ။ ၵမ်းၼႆႉမႃးၶၵ်ႉတွၼ်ႈထီႉ 3 ႁႂ်ႈပေႃႈလဵင်ႉၼၢႆးၸၢင်ႈ ယိုၼ်ႈ ပေႃးတ 50 တွၼ်ႈတႃႇႁဵတ်းဝႂ်ၶႂၢင်ႉႁဵတ်းၵၢၼ်ပၼ်ႁႅင်းၵၢၼ် ႁႂ်ႈယဝ်ႉၽၢႆႇၼႂ်းဝၼ်းထီႉ 31 လိူၼ်ထူၼ်ႈ 3 ပီ 2025။ ဝၢႆးၼၼ်ႉ ၾၢႆႇတၢင်းလုမ်းၸတ်းႁႃၵၢၼ်ငၢၼ်းမိူင်းထႆး တေၵူတ်ႇၸႅတ်ႈ ၽိုၼ်လိၵ်ႈၽိုၼ်လၢႆးဢေႇၵသၢၼ် ႁႅဝ်ၵေႃႈတေပၼ်ၶႂၢင်ႉယူႇလႄႈ သိုပ်ႇႁဵတ်းၵၢၼ်ၵႂႃႇတီႈၼႂ်းမိူင်းထႆးၼၼ်ႉ တေႃႇပေႃးႁွတ်ႈထိုင် ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၼႃႇ။ ၵမ်းၼႆႉ ၶၵ်ႉတွၼ်ႈထီႉ 4 ၶႃႈ ႁႅင်းၵၢၼ်တၵ်းတေလႆႈယွၼ်းၶႂၢင်ႉယူႇႁဵတ်းဝီႇသႃႇ တီႈလုမ်းတေႃးမေႃး တေလႆႈၵႂႃႇပၼ်ၶေႃႈမုၼ်းသုၼ်ႇတူဝ် မိူၼ်ၸိူင်ႉၼင်ႇ သၵႅၼ်ႇၼႃႈတႃလႄႈ တဵၵ်းလၢႆးၼိဝ်ႉမိုဝ်း ၸိူဝ်းၼႆႉ ႁႂ်ႈယဝ်ႉၽၢႆႇၼႂ်းဝၼ်းထီႉ 28 လိူၼ်ထူၼ်ႈ 6 ပီ 2025 ၼႆႉၶႃႈဢေႃႈ။ မိူဝ်ႈလဵဝ်ၵေႃႈ ပွင်ႇဝႃႈ ၶၵ်ႉတွၼ်ႈထီႉ 1 2 3 ၼၼ်ႉ မၼ်းယဝ်ႉၵႂႃႇယဝ်ႉၶႃႈၼႃႇ။ ပီႈၼွင်ႉၶႃႈ ၸိူဝ်းဢၼ်ၶပ်းၶိုင်ယဝ်ႉၵႂႃႇ ၸွမ်းၼင်ႇၶၵ်ႉတွၼ်ႈၼႆႉၵေႃႈ ပွင်ႇဝႃႈ မၼ်းၵေႃႈၶႅမ်ႉလႅပ်ႈၼၼ်ႉၶႃႈၼႃႇ။ တွၼ်ႈတႃႇပီႈၼွင်ႉၶႃႈ တီႈဢမ်ႇတၼ်းယဝ်ႉလႆႈတႄႉၵေႃႈ ၼႆႉၵေႃႈတေလႆႈဝႃႈ မၼ်းၶၢဝ်းယၢမ်းဢၼ်ပိူၼ်ႈပၼ်ၼၼ်ႉ မၼ်းပူၼ်ႉမႃးယဝ်ႉၼၼ်ႉၶႃႈၼႃႇၼေႃႈ။ ၶၵ်ႉတွၼ်ႈထီႉ 4 ၼႆႉသမ်ႉၼႆ တေမီးၶၢဝ်းယၢမ်းတေႃႇပေႃးႁွတ်ႈထိုင်ဝၼ်းထီႉ 28 လိူၼ်ၼႆႉၶႃႈၼႃႇ လိူၼ်ထီႉ 6 ၼႆႉၼႆၶႃႈ။ ၵွပ်ႈၼၼ်လႄႈ တူဝ်ပီႈၼွင်ႉၶႃႈလႄႈသင် ဢမ်ႇၼၼ် ၺၢတ်ႈပီႈၼွင်ႉၵူၼ်းႁူႉၸၵ်းလႄႈ ၸိူဝ်းၼႆႉၼႆ တွင်ႈထၢမ်ၶဝ်တူၺ်းၶႃႈၼႃႇ။ ၸိူဝ်းဢၼ်ယိုၼ်ႈႁဵတ်းဝတ်းဝႆႉမႂ်ႇဝႆႉၼၼ်ႉဝႃႈ သူလႆႈႁဵတ်းသင်ယဝ်ႉၽွင်ႈ ၸွင်ႇသူပႃးလႆႈၵႂႃႇၵဵပ်းဢတ်ႉတလၵ်ႉ ၵႂႃႇတီႈတေႃးမေႃးၼၼ်ႉၼႃႇ ဝႃႈသိုဝ်ႈသိုဝ်ႈၵေႃႈ ၸွင်ႇပႃးလႆႈၵႂႃႇႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ။ သင်ဝႃႈၵႂႃႇယဝ်ႉၼႆၵေႃႈ ယဝ်ႉၵႂႃႇ ဝႃႈပေႃးဢမ်ႇၵႂႃႇၼႆၵေႃႈ တေလႆႈၵႂႃႇႁဵတ်းႁႂ်ႈမၼ်းယဝ်ႉ ၽၢႆႇၼႂ်းဝၼ်းထီႉ 28 လိူၼ်ထီႉ 6 ၼႆႉ ၸိူင်ႉၼႆၼႃႇ။ ၵမ်းၼႆႉမႃး ၶၵ်ႉတွၼ်ႈထီႉ 5 ထီႉ 5 ၼႆႉသမ်ႉ ၵႂႃႇႁဵတ်းဝႂ်သီၶွင်ႇ ဝႂ်သီၶျူမ်းၽူး ဢၼ်ဝႃႈၼၼ်ႉဢေႃႈၶႃႈ။ ဢၼ်ၼႆႉသမ်ႉ ၵႂႃႇႁဵတ်းတီႈလုမ်း ဢုပ်ႉပိူင်ႇၸႄႈဝဵင်း ဢမ်းၽိူဝ်း တီႈၸႄႈတွၼ်ႈလႂ်ၸႄႈတွၼ်ႈၼၼ်ႉၼႃႇၶႃႈ။ ဢၼ်ၼႆႉသမ်ႉ တေလႆႈႁဵတ်းႁႂ်ႈယဝ်ႉ ၽၢႆႇၼႂ်းဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ဢၼ်ၼႆႉတႄႉၵေႃႈ မီးၶၢဝ်းယၢမ်းထႅင်ႈၼမ်ယူႇၶႃႈၼေႃႈ။ ဢၼ်ၶၵ်ႉတွၼ်ႈထီႉ 4 ၼႆႉဢေႃႈၶႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ သိုပ်ႇမွၵ်ႇလၢတ်ႈၵၼ်ၼမ်ၼမ် သိုပ်ႇထၢမ်ၵၼ်ၼမ်ၼမ်ဝႃႈ ၸွင်ႇပႃးလႆႈယဝ်ႉႁႃႉၼႆ ပေႃးဢမ်ႇပႆႇယဝ်ႉၵေႃႈ ႁႂ်ႈႁိမ်ၼႅတ်ႈၵႂႃႇႁဵတ်းၼႆၶႃႈၼေႃႈ။ ၼႆၵေႃႈ ၶၵ်ႉတွၼ်ႈမၼ်းတေမီးယူႇ ႁႃႈၶၵ်ႉတွၼ်ႈ။ သင်ၸိူဝ်ႉၼင်ႇပီႈၼွင်ႉၶႃႈဝႃႈ ဢူဝ်း ႁဝ်းတႄႉယဝ်ႉယႃႇမူတ်းယဝ်ႉၶႃႈ ႁႃႈၶၵ်ႉတွၼ်ႈၼႆႉၼႆၵေႃႈ ၵေႃႈပွင်ႇဝႃႈ ယဝ်ႉယႃႇယဝ်ႉသေ မိူဝ်ႈလဵဝ်သမ်ႉ လၢႆလၢႆၵေႃႉၵေႃႈ သမ်ႉမီးၵႂၢမ်းထၢမ်ဝႃႈ ပိူၼ်ႈသမ်ႉတေႁႂ်ႈႁဝ်းၶႃႈၼၼ်ႉ ၵႂႃႇႁဵတ်း ပပ်ႉသီၶဵဝ်ဝႃႈသင်ဝႃႈ ၸိူင်ႉၼႆၼႆ မိူဝ်ႈလႂ်ၶႃႈၼႆ ၶၵ်ႉတွၼ်ႈၼႆႉတႄႉၵေႃႈ ဢမ်ႇပႆႇငိၼ်းဝႃႈႁိုဝ်မႃးၶႃႈၼႃႇ။ ၶၵ်ႉတွၼ်ႈဢၼ်တီႈႁဝ်းၶႃႈႁဵတ်းလႆႈၼႆႉတႄႉၵေႃႈ ၸွမ်းၼင်ႇႁႃႈၶၵ်ႉတွၼ်ႈဢၼ်လၢတ်ႈမႃးမိူဝ်ႈၵႆႈၼၼ်ႉယဝ်ႉၼႆၶႃႈဢေႃႈ။ ၶၵ်ႉတွၼ်ႈသိုပ်ႇၵႂႃႇၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တေဝႃႈၸိူင်ႉႁိုဝ် တေႁႂ်ႈႁဵတ်းတီႈလႂ်သင်သင်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈသိုပ်ႇပႂ်ႉတူၺ်းၶၢဝ်ႇငၢဝ်းၵႂႃႇၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၵ်ႉတွၼ်ႈလွင်ႈဝတ်း ဝႆႉ ဝတ်ႉမႂ်ႇၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉႁူႉလႄႈ ဢမ်ႇတူၵ်းၶူင်တူၵ်းႁၢႆ ဢမ်ႇတူၵ်းလူၼ်ႇၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ လွင်ႈဝတ်ႉဝႆႉၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇၼႃႇၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁူႉၶိုတ်းတၼ်းယူႇတႃႇသေႇၼၼ်ႉၼႆ မိူဝ်ႈလဵဝ်ၶႃႈၼႆႉၵေႃႈ လႆႈၾေႃးလူဝ်း တိတ်းတၢမ်း ယဝ်ႉၵေႃႈ ယူႇယူႇၵေႃႈ ၵႆႉၶဝ်ႈဢၢၼ်ႇယူႇၶႃႈၼေႃႈ တီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း ႁဵတ်းၼႆဢေႃႈ။ ပေႃးဝႃႈပိူၼ်ႈပိုၼ်ၽၢဝ်ႇဢီႈသင်မႃးၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ႁႂ်ႈလႆႈႁပ်ႉႁူႉၶိုတ်းတၼ်းၵႂႃႇဝႃႈၼႆၶႃႈ။ ၼႂ်းတွၼ်ႈၼႆႉၼႆႉၶႃႈၼႆႉၵေႃႈ လႆႈႁၢင်ႈႁႅၼ်းမႃးပႃး ဢၼ်ၼႆႉၵေႃႈမီး ပီႈၼွင်ႉႁႅင်းၵၢၼ်ၼႆၶႃႈၼေႃႈ ဢၼ်ၼႆႉၵေႃႈ ထုၵ်ႇၺႃးယွၵ်ႇလႅၼ်ၼႆၶႃႈဝႃႈ ၶဝ်ၼႆႉၵေႃႈ လႆႈတႅမ်ႈလိၵ်ႈမႃးၶႃႈၼေႃႈ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁပ်ႉႁူႉသေၵေႃႈ ၸၢင်ႈလႆႈၾၢင်ႉၼၼ်ႉၼႆ ႁဝ်းၶႃႈပီႈၼွင်ႉမႃးဢၢၼ်ႇၵႂႃႇၸွမ်းၵၼ်ၼႆၶႃႈၼေႃႈ။ မၼ်းၸၢႆးၼႆႉၵေႃႈ တႅမ်ႈမႃးဝႃႈ မႂ်ႇသုင်ၶႃႈ ၶႃႈၶႂ်ႈမီးၶၢဝ်ႇ ၶႂ်ႈႁႂ်ႈဢွၵ်ႇပၼ်ဢိတ်းၼိုင်ႈၼႃႇၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းပႅတ်ႉလႅၼ်ၵိၼ်ငိုၼ်းၵူၼ်းတႆးၼင်ႇၵၼ် တီႈၼႂ်းမိူင်းထႆးၼႆၶႃႈဢေႃႈ။ မိူဝ်ႈလိူၼ်ထူၼ်ႈ 5 ပီ 2025 တီႈပူၼ်ႉမႃးၼၼ်ႉ မီးၵူၼ်းၺႃးလႅၼ်ၵႂႃႇသၢမ်ၵေႃႉ ပဵၼ်တႆးမိူၼ်ၵၼ်ၵူၺ်း ၵေႃႉတီႈမႃးလႅၼ်ၼၼ်ႉၵေႃႈၼႆၶႃႈဝႃႈၼႃႇ။ ၶဝ်ၼႆႉၵေႃႈ ၸႂ်ႉၶေႃႈၵႂၢမ်းဝႃႈ သွင်ဝႃႈ ၸိူဝ်းၼႆႉသေ လႅၼ်ဝႃႈ တေႁႃၵၢၼ်ပၼ် မီးၵၢၼ်ပၼ်ႁဵတ်း ပဵၼ်လၢၼ်ႉၶဝ်ႈၽၵ်း တီႈမႄႈၸူဝ်ႉ ၵူၺ်းၵႃႈဝႃႈ ဢမ်ႇလႆႈႁဵတ်း ဢမ်ႇလႆႈၵၢၼ် မၼ်းပႅတ်ႉလႅၼ် ဢဝ်မႃးပွႆႇဝႆႉတီႈႁွင်ႈၶၢတ်ႈ ၶၢဝ်းတၢင်းပဵၼ်လိူၼ် လႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ မၼ်းၸၢႆးၵေႃႈ ဢမ်ႇလႆႈႁဵတ်းၵၢၼ် သမ်ႉပၢႆၸႂ်ႉပၼ် ၵႃႈႁႃၵၢၼ်ထႅင်ႈ ပဵၼ်ငိုၼ်း 2000 လႆႈသုမ်းငိုၼ်းတင်းသဵင်ႈတင်းမူတ်း ယွၼ်ႉမၼ်းၼၢင်းၼႆႉ 4500 ဝၢတ်ႇ ဢမ်ႇမီးငိုၼ်းသိုဝ်ႉၵိၼ်ၶဝ်ႈလႄႈ ပေႃႈမႄႈတီႈႁိူၼ်းၼႆႉၵေႃႈ ပေႃးလႆႈဢူၼ်းငိုၼ်းမႃးပၼ်ထႅင်ႈၶႃႈဢေႃႈၼႆၶႃႈ။ ငိုၼ်းတီႈဢၼ်လႆႈမႃးပၼ် ငိုၼ်းတီႈဢၼ်လႆႈမႃးပၼ်မၼ်းလႅၼ်ၵိၼ်ၼၼ်ႉၼႆၵေႃႈ လႆႈၵူႈပီႈၼွင်ႉမႃး 5000 ဝၢတ်ႇဢေႃႈ။ မီးမၼ်းၸၢႆးၵေႃႉၼိုင်ႈလႄႈ မေးထႅင်ႈၵေႃႉၼိုင်ႈ တီႈဢၼ်ၺႃးလႅၼ် ပေႃးယဝ်ႉၵေႃႈ ပီႈၼၢင်းထႅင်ႈၵေႃႉၼိုင်ႈ ၺႃးလႅၼ်ဢဝ်ငိုၼ်းၵႂႃႇ 8000 ဝၢတ်ႇ။ ပီႈၼၢင်းၵေႃႉဢၼ်ၺႃးလႅၼ်ထႅင်ႈၵေႃႉၼၼ်ႉတႄႉၵေႃႈ တိုၵ်ႉၶဝ်ႈမႃးမႂ်ႇ ဢမ်ႇမီးဝတ်း ပေႃးယဝ်ႉၵေႃႈ လႆႈငိုၼ်းမႃး 10 သႅၼ်ၼေႃႈ မႃးပၼ်ၵူၼ်းႁႃၵၢၼ် ႁႄႉ ၵႂႃႇလႅၵ်ႈပၼ် ႁႄႉၵေႃႈ လႆႈမႃးငိုၼ်းထႆးၼႆႉ 8000 ဝၢတ်ႇ ႁဵတ်းၸိူင်ႉၼႆၼႃႇ။ ၵႃႈၵူၼ်းႁႃၵၢၼ်ၼၼ်ႉသမ်ႉၼႆ ၵူၺ်းၵႃႈ ဢၼ်ၵူၼ်းႁႃၵၢၼ်ၼၼ်ႉသမ်ႉ ဢမ်ႇဢဝ်ငိုၼ်း 8000 ၼၼ်ႉပၼ်မၼ်းၶိုၼ်းလႄႈ ပၢႆပွင်ႉလႃႇပီႈၼၢင်းၵေႃႉၼၼ်ႉ ၵူႈဝၼ်း ယွၼ်ႉပီႈၼၢင်းၵေႃႉၼၼ်ႉ ယူႇပႂ်ႉတီႈႁွင်ႈၵူၼ်းႁႃၵၢၼ်လႄႈ ၺႃးလႃႇႁဵတ်းၼႆဢေႃႈ။ ပီႈၼၢင်းၵေႃႉၼၼ်ႉၵေႃႈ ႁွင်ႉႁွင်ႉႁႆႈႁႆႈသေၵေႃႈ ၵႂႃႇလၢတ်ႈၵူၼ်းႁိမ်းႁွမ်းၸိူဝ်းၼၼ်ႉ မၼ်း ၸိူဝ်းဢၼ်မၼ်းယူႇၼၼ်ႉဝႃႈ တေၵႂႃႇတိူင်ႇလၢတ်ႈၸဝ်ႈၼႃႈတီႈ ၵူၺ်းယွၼ်ႉဢမ်ႇမီးဝတ်းဝႆႉလႄႈ ဢမ်ႇလႆႈတိူင်ႇလၢတ်ႈ။ ပီႈၼၢင်းၼၼ်ႉၵေႃႈ တႅပ်းတတ်းၸႂ်ယူႇလႄႈ ပီႈၼၢင်းၼၼ်ႉၵေႃႈ ၸဵပ်းၸႂ်ယူႇလႄႈ ဢမ်ႇၸၢင်ႈႁဵတ်းႁိုဝ် လႆႈသိုပ်ႇၾူၼ်းႁႃပီႈၼွင်ႉမၼ်း မႃးႁပ်ႉၵႂႃႇယူႇၸွမ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ဢၼ်ပဵၼ်ၽူႈၸၢႆးၵေႃႉၼႆႉၶႃႈၼေႃႈ ၶဝ်ၼႆႉၵေႃႈ လႆႈထၢမ်ၵူၼ်းဢၼ်ယူႇႁိမ်းႁွမ်း ႁွင်ႈၸဝ်ႈႁွင်ႈၶၢတ်ႈယဝ်ႉၼႆၵေႃႈ လႆႈႁူႉဝႃႈ ၼၢင်းၼၼ်ႉ ၵူၼ်းႁႃၵၢၼ်ၼႆႉၼႆ ပဵၼ်ၵူၼ်းၸိူင်ႉႁိုဝ် ဢၼ်ယၢမ်ႈၺႃး ဢၼ်ယၢမ်ႈ တၢင်းယၢမ်ႈမၼ်းပဵၼ်ၵူၼ်းၸိူင်ႉႁိုဝ်သင်သင် ႁဵတ်းၼႆၼႃႇၼေႃႈ။ ၵူၼ်းတီႈယူႇတီႈႁွင်ႈၸဝ်ႈၼၼ်ႉၼႆၵေႃႈ လၢတ်ႈဝႃႈ ၼၢင်းၼႆႉၼႆ ၵၢၼ်ငၢၼ်းဢမ်ႇႁဵတ်း ၵႆႉပႅတ်ႉလႅၼ်ၵိၼ်ပိူၼ်ႈ ပႅတ်ႉဢဝ်ၵူၼ်းဢမ်ႇမီးဝတ်းဝႆႉမႃး ပွႆႇပႅတ်ႈဢမ်ႇယွမ်းသိပ်းယဝ်ႉ။ မိူဝ်ႈဢွၼ်တၢင်းၼႆႉ လွၵ်ႇဢဝ်ငိုၼ်းပိူၼ်ႈမႃးၼမ်ၼႃႇယဝ်ႉ မၼ်းပဵၼ်တၢင်းယၢမ်ႈမၼ်းယဝ်ႉ။ ၵေႃႉဢၼ်လၢတ်ႈတီႈၽူႈၸၢႆးၵေႃႉၼႆႉၵေႃႈ ပဵၼ်ၵူၼ်းထဝ်ႈၼွၼ်းၵျွင်းဢေႃႈဝႃႈ။ ၶဝ်ဝႃႈလွင်ႈတႄႉဢေႃႈဝႃႈ ၼၢင်းဢွၼ်ႇၵေႃႉၼႆႉ ႁႃၵၢၼ် ပႅတ်ႉ မိူၼ်ၸိူင်ႉဝႃႈ ပႅတ်ႉပၼ်ပိူၼ်ႈၶိုၼ်းၼႃႇၼေႃႈ ဝႃႈတေႁႃၵၢၼ်ပၼ် ၵူၺ်းၵႃႈဢမ်ႇႁႃပၼ်ႁဵတ်းၼႆ။ မၼ်းၸၢႆးၼႆႉၵေႃႈ ၶႂ်ႈႁႂ်ႈသိုပ်ႇပိုၼ်ၽႄႈပၼ် ယွၼ်ႉဢမ်ႇၶႂ်ႈႁႂ်ႈ ၼၢင်းၵေႃႉၼႆႉ သိုပ်ႇၵႂႃႇႁႃလႅၼ်ပိူၼ်ႈထႅင်ႈ ဢီးလူၵူၼ်းတီႈဢၼ်တိုၵ်ႉမႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ယိၼ်းၸူမ်းယႂ်ႇၼမ်ထိုင် ပီႈၸၢႆးႁဝ်းၶႃႈၵေႃႉၼႆႉၶႃႈၼေႃႈ။ ၵေႃႈမႆႈၸႂ် ၵူဝ်တင်းၼမ် ၵူဝ်ၵူၼ်းတင်းၼမ် ၺႃးလႅၼ်ထႅင်ႈ ႁဵတ်းၸိူင်ႉၼႆႁေလႄႈၵေႃႈ လႆႈတႅမ်ႈလိၵ်ႈပွင်ႇလႅင်းထိုင်မႃးပၼ် တေလႆႈဝႃႈပဵၼ်လိၵ်ႈယိုၼ်ႈထိုင် ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈၶေႃႈတွၼ်ႈသွၼ် လႆႈႁဵၼ်းႁူႉၸိူင်ႉႁိုဝ်ၼႆ တူဝ်ပီႈၼွင်ႉႁဝ်းၶႃႈလႄႈသင် ပီႈၼွင်ႉၸိူဝ်ႉၶိူဝ်းလႄႈသင်ၼေႃႈ ပေႃးဝႃႈတေႁႃၵၢၼ်ႁႃငၢၼ်း ဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈသတိပႃး ႁႂ်ႈလႆႈႁပ်ႉႁူႉပႃးဝႃႈ မၼ်းမီးလွင်ႈလႅၼ်ၵၼ် ၵဵဝ်ႇၵပ်းလွင်ႈၸိူင်ႉၼႆပႃး ယဝ်ႉၵေႃႈ မိူဝ်ႈႁဝ်းၶႃႈတေဢဝ်ငိုၼ်းပၼ်ၽႂ် ဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈသတိပႃးၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ငိုၼ်းဢၼ်ဝႃႈၼႆႉ မၼ်းၵေႃႈ ဢမ်ႇၸႂ်ႈလႆႈဝႃႈ ႁႃငၢႆႈငၢႆႈႁဵတ်းၼႆၼႃႇ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ သမ်ႉတေမီးၵႂၢမ်းထၢမ်ထႅင်ႈဝႃႈ ႁဵတ်းသင်လႄႈ သမ်ႉပိၵ်ႉၼႃႈပိၵ်ႉတႃၼၢင်းၵေႃႉၼႆႉၶႃႈလႃႇ ႁဵတ်းသင်လႄႈ ဢမ်ႇပိုတ်ႇၼႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸွမ်းၼင်ႇပိူင်ပေႃႇလသီႇ ပၵ်းပိူင်မီးဝႆႉယဝ်ႉၼၼ်ႉၼႆၶႃႈၼႃႇ။ ၵူၼ်းတီႈဢၼ်ထုၵ်ႇ ၼႄဝႃႈပဵၼ်ၵူၼ်းလႅၼ်ပိူၼ်ႈႁႃႉ ဢမ်ႇၼၼ်ၵေႃႈ ႁဵတ်းသင်သင်သေဢမ်ႇဝႃႈၼႆၶႃႈၼေႃႈ။ ပေႃးဝႃႈၶဝ်ဢမ်ႇပႆႇထုၵ်ႇၺႃးတီႉၺွပ်းၵုမ်းတူဝ် လုမ်းတႅပ်းတတ်း ပႆႇတႅပ်းတတ်း ယဝ်ႉၵေႃႈ ပၼ်ဢမူႉၶတီးဝႃႈ ၶဝ်ၺႃးတၢင်းၽိတ်း ၼႂ်းတူဝ်တၢမ်ႇတၢင်းၽိတ်း ၶေႃႈမၢႆလၢႆၼႆၸိုင် မၼ်းၼႆႉၵေႃႈ ဢမ်ႇပႆႇၸၢင်ႈမၵ်းမၼ်ႈဝႃႈ ၶဝ်ၼႆႉပဵၼ်ၵူၼ်းဢၼ်လၵ်ႉႁႃႉ ၵူၼ်းႁဵတ်းဢၼ်ၼၼ်ႉဢၼ်ၼႆႉႁႃႉ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၸွမ်းၼင်ႇပိူင်တိုဝ်းၵမ်ယဝ်ႉၼႆ တေၵိုင်ႉၵၢင်ႉပိုတ်ႇၼႃႈပိူၼ်ႈဢမ်ႇလႆႈၼႆ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶႃႈ ပွင်ႇၸႂ်ပၼ်သေၵမ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။